မႂ်ႇသုင်ၵူႈၵေႃႉ တင်းမူတ်းတင်းသဵင်ႈၶႃႈၼေႃႈ။ ၶလိပ်ႉဝီႇတီႇဢူဝ်ႇၼႆႉ ၶႃႈတေမႃးလၢတ်ႈလူၺ်ႈလွင်ႈ လၢႆးၸႂ်ႉတိုဝ်း သလႅၵ်ႉသျိၼ်ႇၶႃႈၼေႃႈ။ သလႅၵ်ႉသျိၼ်ႇ တီႈၼႆႈၶႃႈၼေႃႈ။ ႁဝ်းၶႃႈမႃးၼဵၵ်း ၼိူဝ်မဝ်းႁဝ်းၶႃႈၼေႃႈ၊ ၽၢႆႇၶႂႃမိုဝ်းၶႃႈၼေႃႈ။ ပေႃးၼဵၵ်းၶိုၼ်ႈၼႆ တေဢွၵ်ႇမႃး တေမီးယူႇသီႇဢၼ်ၶႃႈၼေႃႈ။ ဢၼ်ၼႆႉပဵၼ် ရႅၵ်ႉထႅင်ႇၵျူႇလႃႇ မႃႇၶီႇထူးၶႃႈၼေႃႈ။ ဢၼ်ၼႆႉသမ်ႉပဵၼ် ဢီႇလိပ်ႉတီႇၶူဝ်ႇ မႃႇၶီႇထူးၶႃႈၼေႃႈ။ ၼႆႉသမ်ႉပဵၼ် သိင်ႇၵိူဝ်ႇရူဝ်ႇ မႃႇၶီႇထူးၶႃႈၼေႃႈ။ ၼႆႉပဵၼ် သိင်ႇၵိူဝ်ႇၶေႃးလမ်ႇ မႃႇၶီႇထူးၶႃႈၼေႃႈ။ ႁဝ်းၶႃႈဢဝ်သေဢၼ်ၼၼ်ႉသေ ႁဵတ်းပိူင်တႅၵ်ႈၵၼ်ၶႃႈၼေႃႈ။ ႁဝ်းၶႃႈမႃးဢဝ်တူၺ်း ရႅၵ်ႉထႅင်ႇၵျူႇလႃႇ မႃႇၶီႇထူးၼႆႉၶႃႈၼေႃႈ။ ပေႃးၶႃႈဢဝ်လိူၵ်ႈသလႅၵ်ႉယဝ်ႉ ပေႃးၼႆၸိုင် ဢၼ်ပဵၼ်တၢင်းၼိူဝ် ဢွပ်ႉသျိၼ်ႇပႃးၼႆႉၶႃႈၼေႃႈ တေဢွၵ်ႇမႃးၶႃႈၼေႃႈ။ ၼႆႉၶႃႈ တူဝ်ၼႆႉ ဢၼ်ၼႆႉၶႃႈၼေႃႈ ဢၼ်ၼႆႉပဵၼ် ၼိဝ်းသလႅၵ်ႉသျိၼ်ႇၶႃႈၼေႃႈ။ ၼိဝ်းသလႅၵ်ႉသျိၼ်ႇၼႆႉ မိူၼ်ဝႃႈႁဝ်းၶႃႈ ၼႆႉၶႃႈ ပေႃးၶႃႈဢဝ်ၸိူင်ႉၼႆ ၼဵၵ်းၸိူင်ႉၼႆၶႃႈၼေႃႈ ၸၼ်တူၺ်းၸိူင်ႉၼႆၶႃႈၼေႃႈ။ ဢၼ်ၼႆႉပဵၼ် ၼိဝ်းသလႅၵ်ႉသျိၼ်ႇၶႃႈၼေႃႈ။ ၼႆႉသမ်ႉပဵၼ် ဢႅတ်ႉသလႅၵ်ႉသျိၼ်ႇၶႃႈၼေႃႈ။ ဢႅတ်ႉသလႅၵ်ႉသျိၼ်ႇၼႆႉ မၼ်းပွင်ႇဝႃႈ ႁဝ်းၶႃႈတေႁႂ်ႈမၼ်းလိူဝ်မႃးထႅင်ႈၼၼ်ႉၶႃႈၼေႃႈ။ ႁဝ်းၶႃႈၶႂ်ႈႁႂ်ႈမၼ်းလိူဝ်မႃးထႅင်ႈ သႂ်ႇထႅင်ႈၼၼ်ႉၶႃႈၼေႃႈ။ ႁဝ်းၶႃႈမႃးၼဵၵ်းတူၺ်းတီႈ ဢႅတ်ႉသလႅၵ်ႉသျိၼ်ႇၶႃႈၼေႃႈ။ တီႈၼႆႈၶႃႈၼေႃႈ ႁဝ်းၶႃႈ တီႈႁိမ်းၸဵင်ႇတၢင်းတႂ်ႈၼႆႉ ၶႂ်ႈႁႂ်ႈမၼ်းလိူဝ်မႃးထႅင်ႈ ပေႃးၼႆၸိုင်ၶႃႈ ၼဵၵ်းၸၼ်ၼႆႉၶႃႈၼေႃႈ။ ဢေႃႈ ၼႆႉၶႃႈ တေလိူဝ်မႃးၸိူင်ႉၼႆၶႃႈၼေႃႈ။ တူၺ်း တီႈၽၢင်ႁၢင်ၼႆႉၵေႃႈ ၸႅင်ႈလႅင်းယူႇၶႃႈၼေႃႈ။ ယဝ်ႉ တီႈၼႆႈသမ်ႉပဵၼ် သပ်ႉထရႅၵ်ႉၶႃႈၼေႃႈ။ သပ်ႉထရႅၵ်ႉသလႅၵ်ႉသျိၼ်ႇၶႃႈၼေႃႈ။ ဢၼ်ၼႆႉတႄႉၵေႃႈ မၼ်းထွၼ်ပႅတ်ႈၼၼ်ႉၶႃႈၼေႃႈ။ သပ်ႉထရႅၵ်ႉၼႆႉ တေထွၼ်ပႅတ်ႈၶႃႈၼေႃႈ။ ႁဝ်းၶႃႈမႃးၸၢမ်းတူၺ်းၶႃႈၼေႃႈ။ တီႈၼႆႈၶႃႈၼေႃႈ ႁဝ်းၶႃႈၶႂ်ႈဢွၵ်ႇ တီႈၼႆႈၶႃႈၼေႃႈ ႁဝ်းၶႃႈၶႂ်ႈဢွၵ်ႇၶိုၼ်းဢိတ်းၼိုင်ႈၼႆၶႃႈၼေႃႈ။ ၵေႃႈမႃးဢွၵ်ႇလႆႈၶႃႈၼေႃႈ။ ဢွၵ်ႇပႅတ်ႈၵႃႈၼၼ်ႉၶႃႈၼေႃႈ။ ဢေႃႈ ၼႆၶႃႈ မၼ်းတေဢွၵ်ႇပၼ်ၶႃႈၼေႃႈ။ တီႈဢၼ်ၼႆႉသမ်ႉပဵၼ် ယင်းၶႃႈၼေႃႈ ဢိၼ်ႇတႃႇသႅၵ်ႉၶႃႈၼေႃႈ၊ ဢိၼ်ႇတႃႇသႅၵ်ႉ သလႅၵ်ႉသျိၼ်ႇၶႃႈၼေႃႈ။ ႁဝ်းၸၢမ်းၼဵၵ်းလႆႈၶႃႈၼေႃႈ။ ဢၼ်ၼႆႉ ဢိၼ်ႇတႃႇသႅၵ်ႉၼႆႉ မၼ်းတေဢဝ်တီႈဢၼ်ႁဝ်းၶႃႈၶွပ်ႇဝႆႉ ၼၼ်ႉၶႃႈၼေႃႈ။ တီႈႁဝ်းၶႃႈမၢႆဝႆႉၶႃႈၼေႃႈ၊ ႁဝ်းၸၢမ်းလႆႈၶႃႈၼေႃႈ။ ဢေႃႈ မၼ်းတေဢဝ်ၵႂႃႇၼႂ်းၵၢင်ၼႆႉၶႃႈၼေႃႈ။ ပွႆႇလႆႈၶႃႈၼေႃႈ။ ဢၼ်ၼႆႉၶႃႈ တေဢဝ်ၵႂႃႇၸိူင်ႉၼႆၶႃႈၼေႃႈ။ ႁဝ်းၶႃႈတူၺ်းတီႈၽၢင်ႁၢင်ၼႆႉၵေႃႈ ၸႅင်ႈလႅင်းယူႇၶႃႈၼေႃႈ။ မိူၼ်ၼင်ႇတီႈ ၾီႇတႃႇၼႆႉၶႃႈၼေႃႈ၊ ၾီႇတႃႇၼႆႉ ႁဝ်းၶႃႈၶႂ်ႈသႂ်ႇၵႃႈၶၼ်မၼ်းလႆႈၶႃႈၼေႃႈ။ ႁဝ်းၶႃႈမွတ်ႇတီႈ သလႅၵ်ႉသျိၼ်ႇၶႃႈၼေႃႈ။ သင်ႁဝ်းၶႂ်ႈမွတ်ႇၼႆၵေႃႈ ႁဝ်းၶႃႈမႃးၼဵၵ်းတီႈ ဢၼ်ၼႆႉၶႃႈၼေႃႈ။ တီႈသလႅၵ်ႉၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ ၶွၼ်ႇထရူဝ်ႇ တီႇၶႃႈၼေႃႈ။ ႁဝ်းၶႃႈၸၢမ်းသႂ်ႇတူၺ်း ၵႃႈၶၼ်တူၺ်းၶႃႈၼေႃႈ။ သႂ်ႇတူၺ်း 50 ၶႃႈၼေႃႈ။ ပေႃးၶႃႈသႂ်ႇတီႈၼႆႈၶႃႈၼေႃႈ မၼ်းၶွပ်ႇမိူဝ်ႈၵႆႈၼႆႉ မိူဝ်ႈဢၼ်ႁဝ်းၶႃႈပႆႇသႂ်ႇၶႃႈၼေႃႈ။ ႁဝ်းၶႃႈၸၢမ်းၸၼ်ၼႆႉၶႃႈၼေႃႈ။ ၼႆႉၶႃႈ ယွၼ်ႉပိူဝ်ႈႁဝ်းဢဝ်တီႈ ရႅၵ်ႉထႅင်ႇၵျူႇလႃႇ မႃႇၶီႇထူးၼႆႉၶႃႈၼေႃႈ မၼ်းတေပဵၼ်သီၸဵင်ႇဝႆႉၸိူင်ႉၼႆၶႃႈၼေႃႈ။ သင်ဝႃႈႁဝ်းၶႃႈမႃးသႂ်ႇၵႃႈၶၼ်မၼ်းၶႃႈၼေႃႈ မႃးသႂ်ႇတူၺ်း 50 ၶႃႈၼေႃႈ။ ၵမ်းမွတ်ႇလႆႈၼႆၶိုၼ်းၵမ်းမၼ်း ၶွၼ်ႇထရူဝ်ႇ တီႇၶႃႈၼေႃႈ။ ယဝ်ႉၵေႃႈ မႃးသႂ်ႇတူၺ်း ၵႃႈၶၼ်မၼ်း 50 ၶႃႈၼေႃႈ။ ယဝ်ႉၵေႃႈ မႃးၸၼ်တူၺ်းၶႃႈၼေႃႈ။ မၼ်းတေ ၼႆႉၶႃႈၼေႃႈ မၼ်းတေပဵၼ်သီၸဵင်ႇၶႃႈၼေႃႈ။ တေပဵၼ်သီၸဵင်ႇၶႃႈၼေႃႈ။ ပေႃးၶႂ်ႈမၼ်းၸႅင်ႈလႅင်းလီ ပေႃးၼႆၸိုင် ႁဝ်းၶႃႈ မႃးၸၢမ်းတူၺ်းဢၼ်ၼႆႉၶႃႈၼေႃႈ။ ၸၢမ်းမႃး တတ်းတူၺ်းၶႅပ်းႁၢင်ႈၼႆႉၶႃႈၼေႃႈ။ ႁဝ်းၶႃႈသႂ်ႇတူၺ်း 0 ၼႆႉၵွၼ်ႇၶႃႈၼေႃႈ။ ႁဝ်းၶႃႈ ၸၼ်ၼႆႉၶႃႈၼေႃႈ၊ ဢဝ်ၵူၼ်းၵေႃႈလႆႈၶႃႈၼေႃႈ။ ယဝ်ႉၵေႃႈ ၸၼ် မႃးတီႈမူပ်ႉထူးၶိုၼ်းၼႃႇၼေႃႈ။ ယဝ်ႉၸၼ် ပွႆႇတီႈၶႅပ်းႁၢင်ႈၼႆႉၶႃႈၼေႃႈ။ တၢင်းၶွပ်ႇမၼ်းၼႆႉ မၼ်းတေၵႅၼ်ႇၵႅၼ်ႇဝႆႉၸိူင်ႉၼႆၶႃႈၼေႃႈ၊ တေပဵၼ်သီၸဵင်ႇ ၵႅၼ်ႇၵႅၼ်ႇဝႆႉၸိူင်ႉၼႆၶႃႈၼေႃႈ၊ တေဢမ်ႇဝၢဝ်းၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈ သႂ်ႇၵႃႈၶၼ်မၼ်းတူၺ်းၶႃႈၼေႃႈ။ သႂ်ႇလႆႈမွၵ်ႈ 50 ၼႆ ပေႃးၼႆၸိုင် ႁဝ်းၶႃႈမႃးၸၼ်တူၺ်းၶႃႈၼေႃႈ။ ၼႆၶႃႈ တေ မၼ်းတေဢမ်ႇၵႅၼ်ႇၼေႃႈၶႃႈၼေႃႈ ႁိမ်းၶွမ်ႈၶႃႈၼေႃႈ တေမူၼ်း ၵႂႃႇဢိတ်းၶႃႈၼေႃႈ။ ယဝ်ႉၵေႃႈ မႃးဢဝ်တီႈ မူပ်ႉထူး ၼႆႉၶႃႈ ၸၼ်လႆႈၶႃႈၼေႃႈ။ ပွႆႇလႆႈၶႃႈၼေႃႈ။ ၼႆႉၶႃႈ တေဝၢဝ်းဝၢဝ်းသေၶႃႈၼေႃႈ။ တီႈဢၼ်မၼ်းမူၼ်းပၼ်ၼၼ်ႉ မၼ်းၵႅၼ်ႇၼၼ်ႉၶႃႈၼေႃႈ၊ မၼ်းတေဝၢဝ်းဝၢဝ်းၵႂႃႇပၼ်ၸိူင်ႉၼၼ်ၶႃႈၼေႃႈ။ ၼႆႉလႄႈ ပဵၼ်တီႈဢၼ် ပေႃးၶႃႈလူဝ်ႇၸႂ်ႉသတၢႆႇမၼ်းၼႆၵေႃႈ ႁဝ်းၶႃႈ သႂ်ႇလႆႈၶႃႈၼေႃႈ။ ပိူင်တႅၵ်ႈ ႁဝ်းၶႃႈၸၢမ်းဢဝ်တူၺ်း လေႇယႃႇဢၼ်ၶႃႈၼေႃႈ။ သႂ်ႇတူၺ်း 0 ၶႃႈၼေႃႈ၊ သႂ်ႇတူၺ်း 0။ ဢေႃႈ ၵမ်းၼႆႉၶႃႈ မႃးဢဝ်လႆႈပိုၼ်ႉသီလမ်ၶႃႈၼေႃႈ။ ၼဵၵ်း ဢေႃးတႃး ပႅၵ်ႉသပိၵ်ႉ ၼိုင်ႈၸိပွတ်ႉၶႃႈၼေႃႈ။ ယဝ်ႉၵေႃႈ ၼဵၵ်း ၶွၼ်ႇထရူဝ်ႇ တီႇ တေမူတ်းၶႃႈၼေႃႈ။ မိူၼ်ဝႃႈ ဢၼ်ၼႆႉၶႃႈၼေႃႈ သီလမ်ၼႆႉ ႁဝ်းၶႃႈ ၶႂ်ႈႁႂ်ႈမၼ်း ႁိမ်းၶၢင်ႈမၼ်းၼႆႉၶႃႈၼေႃႈ၊ ႁႂ်ႈမၼ်းဝၢဝ်းဝၢဝ်းၵႂႃႇ ပေႃးၼႆၸိုင် တီႈၼႆႈ ႁဝ်းၶႃႈ မႃးႁဵတ်းလႆႈၶႃႈၼေႃႈ။ ႁဝ်းၶႃႈ မႃးသႂ်ႇတူၺ်း ၵႃႈၶၼ်မၼ်း 50 ၶႃႈၼေႃႈ။ ယဝ်ႉၵေႃႈ မႃးၸၼ်တူၺ်းၶႃႈၼေႃႈ။ ယဝ်ႉၵေႃႈ ၶိုၼ်းမႃးမွတ်ႇတူၺ်းၶႃႈၼေႃႈ။ မႃးမွတ်ႇ ၼဵၵ်း ပႅၵ်ႉသပိၵ်ႉ ၶႃႈၼေႃႈ၊ ၼႂ်းၶီးပွတ်ႉၶႃႈ။ ဢၼ်ၼႆႉၶႃႈ တီႈမၼ်းတေဝၢဝ်းဝၢဝ်းၵႂႃႇၶႃႈၼေႃႈ။ ယဝ်ႉၵေႃႈ ၽၢႆႇၼႆႉၵေႃႈ ၶႃႈမႃးမွတ်ႇတူၺ်း တေဝၢဝ်းဝၢဝ်းၵႂႃႇ ၸိူင်ႉၼႆၶႃႈၼေႃႈ။ မွတ်ႇၶိုၼ်းၶႃႈၼေႃႈ။ ၵမ်းၼႆႉ ၶႃႈမႃးၸၢမ်းတူၺ်း တီႈၶႅပ်းႁၢင်ႈၼႆႉၶႃႈၼေႃႈ။ မိူၼ်ဝႃႈ ႁဝ်းၶႃႈၶႂ်ႈလၢႆႈသီ တီႈၶႅပ်းႁၢင်ႈဢၼ်ၼႆႉၵူၺ်းၶႃႈၼေႃႈ။ ႁဝ်းၶႃႈမႃးၼဵၵ်းတီႈ ၼိဝ်း သီႇလႅၵ်ႉသျိၼ်း ၼႆႉၶႃႈၼေႃႈ။ မႃးၶွပ်ႇဝႆႉၶႃႈၼေႃႈ။ ၵူၼ်းၵေႃႉၼႆႉ ႁဝ်းၶႃႈၶႂ်ႈႁႂ်ႈမၼ်း လႅင်းႁႃႉ လပ်းသိင်ႇၵႂႃႇႁႃႉၼႆ ႁဝ်းၶႃႈမႃးတီႈ ဢိမ်ႇမဵၵ်ႉ ၼႆႉၶႃႈၼေႃႈ။ ယဝ်ႉၵေႃႈ မႃးတီႈ ဢႅတ်ႉၸၢတ်ႉသမႅၼ်ႉ ၶႃႈၼေႃႈ။ မႃးတီႈ ပရၢႆႉၼႅတ်ႉ ၶွၼ်ႇထရၢတ်ႉ ၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃး ၶဵင်ႇလႆႈလီၼႆၶႃႈၼႃႇ၊ လေႃႇလႆႈၶႃႈၼႃႇ။ ၼႆၶႃႈ မၼ်းတေလၢႆႈတီႈဢၼ်ႁဝ်းၶႃႈ သီႇလႅၵ်ႉဝႆႉၼႆၶႃႈၼေႃႈ။ ႁႂ်ႈမၼ်းလမ်ၼႆၶႃႈ ၼႆၶႃႈ။ သင်ဝႃႈလႆႈၸႂ်ၼႆၵေႃႈ ၼဵၵ်းဢူဝ်ႇၶေႇ ၼၼ်ႉၶႃႈၼေႃႈ။ ဢၼ်ၼႆႉ တီႈဢၼ်ႁဝ်းၶႃႈ သီႇလႅၵ်ႉဝႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ႁဝ်းၶႃႈ ၵမ်းၼႆႉ သမ်ႉၶႂ်ႈလၢႆႈသီ ဢၼ်ပဵၼ်တၢင်းၼွၵ်ႈမၼ်းၼႆႉၶိုၼ်းၶႃႈၼေႃႈ။ တၢင်းၼွၵ်ႈမၼ်းၼႆႉၶိုၼ်းၶႃႈၼေႃႈ။ ႁဝ်းၶႃႈ သီႇလႅၵ်ႉဝႆႉ ဢၼ်ၼႆႉဝႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈ ၶိုၼ်းမႃးၼဵၵ်းတီႈ သီႇလႅၵ်ႉ ၼႆႉၶႃႈၼေႃႈ။ ယဝ်ႉၵေႃႈ ဢိၼ်ႇဝိူတ်ႉ ၼႆႉၶႃႈၼေႃႈ။ ဢိၼ်ႇဝိူတ်ႉ တူဝ်ပွတ်းမၼ်းၵေႃႈ တေပဵၼ် သျိပ်ႉ ၶွၼ်ႇထရူဝ်ႇ ဢၢႆႇ ၶႃႈၼေႃႈ။ ႁဝ်းၸၢမ်းၼဵၵ်းတူၺ်း တူဝ်ပွတ်းၶႃႈၼေႃႈ။ သျိပ်ႉ ၶွၼ်ႇထရူဝ်ႇ ဢၢႆႇ ၶႃႈၼေႃႈ။ ဢေႃႈ ၼႆႉၶႃႈ သီႇလႅၵ်ႉ မၼ်းတေသီႇလႅၵ်ႉပၼ် ၽၢႆႇတၢင်းၼွၵ်ႈပႃးၶႃႈၼေႃႈ။ ၵမ်းၼႆႉ မၼ်း ႁဝ်းၶႃႈ မၼ်းတေလၢႆႈၵႂႃႇ ၼႂ်းၵႄႈၼႆႉၶႃႈၼေႃႈ။ ၼႂ်းဢၼ်ႁဝ်းၶႃႈ သီႇလႅၵ်ႉဝႆႉၶႃႈၼေႃႈ။ ၵမ်းၼႆႉ ၶႃႈမႃးတီႈ ဢိမ်ႇမဵၵ်ႉ ၶႃႈၼေႃႈ၊ မႃးတီႈ ဢႅတ်ႉၸၢတ်ႉသမႅၼ်ႉ ႁဝ်းၶႃႈမႃးၸၢမ်းဢဝ်တူၺ်း ႁိဝ်း သႅတ်ႉထူႇရေးသျိၼ်း ၼႆႉၶႃႈၼေႃႈ။ ႁဝ်းၶႃႈၸၢမ်းလေႃႇလႆႈသီၶႃႈၼေႃႈ။ ၼႆႉၶႃႈ တေလၢႆႈၵႂႃႇၶႃႈၼေႃႈ၊ သီၶႃႈၼေႃႈ။ သင်ႁဝ်းၶႃႈလႆႈၸႂ်ယဝ်ႉ ပေႃးၼႆၸိုင် ႁဝ်းၶႃႈၵေႃႈ ၼဵၵ်းဢူဝ်ႇၶေႇၼႃႇ။ ယဝ်ႉၵေႃႈ သင်ၶႂ်ႈမွတ်ႇၶိုၼ်း သီႇလႅၵ်ႉသျိၼ်းမၼ်းၵေႃႈၼေႃႈ ၶိုၼ်းၼဵၵ်း ၶွၼ်ႇထရူဝ်ႇ တီႇ ၼိူဝ်ၶီးပွတ်ႉၶႃႈၼေႃႈ။ ၼႆႉၶႃႈ ၵဵဝ်ႇၵပ်းလူၺ်ႈလွင်ႈ သီႇလႅၵ်ႉသျိၼ်း တီႈၼႆႈ ၼႆႉၶႃႈၼေႃႈ။ မီးၼင်ႇၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉ တင်းမူတ်းတင်းသဵင်ႈၶႃႈ။